သုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလၢႆးသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶွၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင် တီႈဝီႇတီႇဢူဝ်ႇဝူင်းဢေႃႈ။ တွၼ်ႈတႃႇဝၼ်းတႄႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇ လုၵ်ႈႁဵၼ်းဢွၼ်ႇ လုၵ်ႉသၢၼ်ၶတ်း ၸုမ်းၸဝ်ႈဢႃႇၼႃႇသိုၵ်း ၽွင်းငမ်းမိူင်း တဵမ် 30 ပီ ယင်းပႆႇမီးသုၼ်ႇလႆႈတဵမ်ထူၼ်ႈ။ ၸၼ်ႉၸွမ်တူင်ႇၵူၼ်းတႆး သျၢၼ်းၶွမ်ႇမိဝ်ႇၼီႇတီႇၶေႃႇလဵတ်ႉ တႃႇၵူၼ်းၼုမ်ႇ တီႈဝဵင်းၵႃလီႇ ၸဵမ်ၸိူဝ်းၼႆႉၶႃႈဢေႃႈ။ လုၵ်ႈႁဵၼ်းၶဝ် လုၵ်ႉသၢၼ်ၶတ်း ၸုမ်းၸဝ်ႈဢႃႇၼႃႇသိုၵ်း ၽွင်းငမ်းမိူင်း မီးမႃး 30 ပီတဵမ်ယဝ်ႉသေတႃႉ ႁၼ်တေႃႇဝၼ်းမိူဝ်ႈၼႆႉ ယင်းပႆႇမီးသုၼ်ႇလႆႈတဵမ်ထူၼ်ႈၼႆၶႃႈဢေႃႈ။ လုၵ်ႈႁဵၼ်း 88 ဢွၼ်ႁူဝ်ၸတ်းႁဵတ်း ဝၼ်းၶွပ်ႈၶူပ်ႇ 84 တူဝ် တဵမ် 30 ပီ မိူဝ်ႈဝၼ်းထီႉ 8 လိူၼ်ဢေႃးၵၢတ်ႉ တီႈဝၢင်းလၵ်းသဝ်ႁိၼ် ဝဵင်းလူင်တူၼ်ႈတီး မီးသင်ၶၸဝ်ႈ လုၵ်ႈႁဵၼ်း 84 တူဝ် ၾၢႆႇလူင်ပွင်ၸိုင်ႈ ၾၢႆႇပႃႇတီႇၵၢၼ်မိူင်း ၵူၼ်းမိူင်းၼႂ်းဝဵင်းတူၼ်ႈတီးၶဝ် မႃးၶဝ်ႈႁူမ်ႈ။ ၈၈ အရေးအခင်းပြီးရင် နိုင်ငံရေးအခြေအနေက သိပ်ပြီးတော့မှ အခက်အခဲမရှိတော့ဘူး။ အားလုံး လေညှိအေးလေးတွေနဲ့ ပျော်စရာရွှင်စရာ နိုင်ငံရေးလမ်းကြောင်းဖြစ်မယ်လို့ ထင်ခဲ့ပါတယ်။ ဒါပေမဲ့ တကယ့်တကယ်တော့ မဖြစ်ဘူး။ သူတို့တွေက သူတို့တွေရဲ့ ရည်မှန်းချက်ပန်းတိုင် မရောက်သေးဘူးဆိုပေမဲ့လည်းပဲ သူတို့ရဲ့ စွန့်လွှတ်စတေးခဲ့တာတွေက အလကားဖြစ်သွားလားဆိုလည်း အလကားမဖြစ်ပါဘူး။ အလကားမဖြစ်လို့ပဲ ဒီနေ့ဆိုရင် ကျွန်တော်တို့ ဒီလို ရှစ်လေးလုံး နှစ် 30 အထိမ်းအမှတ် အခမ်းအနားကြီး ကျင်းပနေရတာကတော့ အင်မတန်ထူးခြားတဲ့ အင်မတန်ခိုင်မာတဲ့ သက်သေကြီးဖြစ်ပါတယ်။ တီႈပၢင်ၼၼ်ႉ ၵႃႇရဝၼပ်ႉယမ်လုၵ်ႈႁဵၼ်း ၸိူဝ်းလႆႈလူႉတၢႆၵႂႃႇၼႂ်းပၢင်ၼႄၵၢင်ၸႂ် မိူဝ်ႈဝၼ်းထီႉ 8 လိူၼ်ထူၼ်ႈ 8 ပီ 1988။ ႁဝ်းၶႃႈ ဢွင်ႇၶၢၼ်းသိုၵ်းၶႃႈၼေႃႈ၊ ဢွင်ႇၶၢၼ်းသိုၵ်းလႄႈ လႄႈ ႁဝ်းၶႃႈၵေႃႈ ပႃးၸွမ်းၼႂ်း လူႇထုဢယေးတေႃႇပုင်ႇ မႃးၼႆႉ ပဵၼ်သင်လႄႈ မိူဝ်ႈၶိင်ႇၼႆႉၼႆႉ တင်ႈတႄႇၵေႃႉလဵၵ်ႉယူႇ ၵမ်းၼႆႉမၼ်း ၼႂ်းၸႂ်ၼႆႉ ဢမ်ႇၶႂ်ႈၶႃႈမႃးၵေႃႈ ႁဝ်းၶႃႈၵေႃႈ လႆႈပႃးၸွမ်းမႃး ၵူၼ်းမိူင်းတင်းမူတ်း ဢွၵ်ႇမႃးၼိူဝ်ၶုၼ်တၢင်းႁႅင်း ပျႃႉသၼ်ႇတႃႉၶဝ်ဢိူဝ်ႈၼေႃႈ၊ ၶဝ်ၶႂ်ႈပဵၼ်သင် ၶဝ်ၶႂ်ႈၶိုၼ်ႈယႂ်ႇမႂ်ႇသုင်ၼႆၵေႃႈ ၶဝ်လၢတ်ႈဢွၵ်ႇမႃးတင်းမူတ်းၼႃႇထၢၼ်ႈ။ ၵွၼ်ႇဝၼ်း 84 တူဝ် ဝၼ်းၼိုင်ႈ ဝၼ်းထီႉ 7 ၵေႃႈ ၸတ်းႁဵတ်းပၢင်ၵႅဝ်ႈဝၼ်း 84 တူဝ် တဵမ် 30 ပီသေ ဢုပ်ႇၶႆႈလွင်ႈပိုၼ်းဝၼ်း 84 တူဝ် တီႈႁူင်းႁေႃၵၢင်ဝဵင်းၼႆၶႃႈဢေႃႈ။ 84 တူဝ်မႃးၼႆႉ လႆႈပဵၼ်မႃးၼႆႉ ယွၼ်ႉဝႃႈ ပီႈၼွင်ႉၵူၼ်းမိူင်းၶဝ်ၽၢၼ်ၵႂႃႇ ႁဝ်းယူႇၵဵၼ်းမႃးလႄႈ ၵူၼ်းမိူင်းဢမ်ႇၶၢမ်ႇလႆႈလႄႈ ႁဝ်းလႆႈၽိုတ်ႉဢွၵ်ႇမႃးၵေႃႈ လႆႈယွၼ်း သုၼ်ႇလႆႈသုၼ်ႇပဵၼ် ၸိူင်ႉၼၼ်ၵၼ်ၼေႃႈ။ ပေႃးဝႃႈတႄႉတႄႉၵေႃႈ လွင်ႈတီႇမူဝ်ႇၶရေႇသီႇၵေႃႈဝႃႈ ဢီႈသင်ၵေႃႈဝႃႈ တေႃႇထိုင်မိူဝ်ႈလဵဝ်မႃးၼႆႉၼႃႇ မိူဝ်ႈလဵဝ်တႄႉ ႁဝ်းဝႃႈလီမႃးဢိတ်းၵေႃႈ တၢမ်မိူဝ်းၼႃႈၼႆႉ ႁဝ်းတေႃႇတႃႇတေသိုပ်ႇႁဵတ်းၵႂႃႇတင်းၼမ်ၵေႃႈ မီးႁႅင်းၼမ်ယူႇ။ ပၢင်ၵႅဝ်ႈလႄႈ လွင်ႈတူင်ႉၼိုင် တႃႇဝၼ်းၶွပ်ႈၶူပ်ႇတဵမ် 30 ပီ 84 တူဝ်ၼႆႉ လိူဝ်သေဝဵင်းတူၼ်ႈတီးယဝ်ႉ ၼႂ်းမိူင်းႁူမ်ႈတုမ်လၢႆတီႈၵေႃႈ ၸတ်းႁဵတ်းၼႆၶႃႈဢေႃႈ။ ၵေႃလီလႆႈလႄႈ ၾိင်ႈငႄႈတႆး ၸၼ်ႉၸွမ်တၢင်းလူင်တူၼ်ႈတီး ၸတ်းႁဵတ်းပၢင်ပွႆးႁပ်ႉတွၼ်ႈလုၵ်ႈႁဵၼ်းမႂ်ႇ တူင်ႉတၵ်ႉသူင်ႇသင်ႇလုၵ်ႈႁဵၼ်းပီလိုၼ်းသုတ်း တီႈပၢင်ၼၼ်ႉ လႆႈတွၼ်ႈသူးပႃးလုၵ်ႈႁဵၼ်းၵတ်ႉၶႅၼ်ႇၼႆၶႃႈဢေႃႈ။ ပၢင်ပွႆးၼႆႉ ၸတ်းႁဵတ်းတီႈႁူင်းႁေႃႁပ်ႉၸုမ်ႈၶူး ၼႂ်းၸၼ်ႉၸွမ်ဝဵင်းလူင်တူၼ်ႈတီး ဝၼ်းထီႉ 4 လိူၼ်ဢေႃးၵၢတ်ႉ။ ၶူးသွၼ်ၸၼ်ႉၸွမ် လုၵ်ႈႁဵၼ်းၸၼ်ႉၸွမ် ဢိၵ်ႇပႃးပႃႇတီႇၵၢၼ်မိူင်း မိူၼ်ၼင်ႇ ပႃႇတီႇႁူဝ်သိူဝ် ပႃႇတီႇသိူဝ်ၽိူၵ်ႇ ၸုမ်းၵူၼ်းၼုမ်ႇ SYO ၵေႃလီလႆႈလႄႈ ၾိင်ႈငႄႈတႆးတူၼ်ႈတီး လုၵ်ႈႁဵၼ်းတႆး ၸိူဝ်းလုၵ်ႉတၢင်ႇၸၼ်ႉၸွမ်မႃး ဢမ်ႇယွမ်း 10 တီႈ။ လိူဝ်ၼၼ်ႉ ပႃးၸဵမ်ၶႅၵ်ႇတီႈၸမ်တီႈၵႆ ႁိမ်းၸမ်ႁဵင် မႃးၶဝ်ႈႁူမ်ႈပၼ်ႁႅင်းၼႆၶႃႈဢေႃႈ။ ႁၼ်ထိုင်ၼႂ်းလုၵ်ႈႁဵၼ်းၼႃႇၶႃႈ ပီၼႆႉၼႆႉ လႆႈဝႃႈ ၶဝ်ႈႁူမ်ႈၵၼ်တႄႉတႄႉၶႃႈ။ မိူၼ်ၸိူင်ႉလႆႈႁၼ် ၼႂ်းႁူင်းႁေႃႁဝ်းၼႆႉၵေႃႈ လႆႈတဵမ်မူတ်းလူၼ်ႉၵႂႃႇၶႃႈၼေႃႈ။ ႁဝ်းၵေႃႈ ဢွၼ်ၵၼ်လႆႈၸွႆႈၵၼ် လႆႈႁဵတ်းၵၼ်ၼႆၵေႃႈ ႁဝ်းၵေႃႈ တေမီးၼမ်ႉၸႂ် ၸွႆႈထႅမ်ၸိူဝ်ႉၸၢတ်ႈႁဝ်း။ ႁဝ်းၵေႃႈ တေမႃးႁၼ်ၼႆၵေႃႈ ႁဝ်းပေႃးမိူဝ်းတီႈဝၢၼ်ႈၽႂ်ဝၢၼ်ႈမၼ်းၼႆၵေႃႈ မိူင်းၽႂ်မိူင်းမၼ်းၼႆၵေႃႈ တေမေႃဢွၼ်ႁူဝ်ၵႂႃႇ ၼႆ ယုမ်ႇယမ်ၸိူင်ႉၼၼ်ၶႃႈ။ ဢေႃႈၶႃႈ ႁဝ်းၶႃႈ ယိူင်းဢၢၼ်းၸိူင်ႉၼႆၼႆႉ ပၢင်ပွႆးႁဝ်းၶႃႈၼႆႉ လုၵ်ႈႁဵၼ်းႁဝ်းၵေႃႈ ႁႂ်ႈႁဝ်းလႆႈ မိူဝ်ႈႁဝ်းပႆႇပဵၼ်ပွႆးၼႆႉ ႁဝ်းၶႃႈၵေႃႈ လႆႈႁူမ်ႈသၢင်ႈၵၼ်ႁဵတ်းၶႃႈၼေႃႈ။ ႁဝ်းၵေႃႈ တေမီးၼမ်ႉၸႂ် ၸွႆႈထႅမ်ၵၼ်။ ပေႃးယဝ်ႉ လုၵ်ႈႁဵၼ်းႁဝ်းၶႃႈၼႆႉၵေႃႈ လုၵ်ႉတီႈမိူင်းတႆး ပတ်းပိုၼ်ႉၸဵမ်ၵႃး လုၵ်ႉတီႈတၢင်ႇတိူင်းတၢင်ႇမိူင်းမႃးၼႆႉၵေႃႈ ႁဝ်းၵေႃႈ မႃးၶိုၼ်ႈၼႆႉၵေႃႈ ႁႂ်ႈႁဝ်းၶႃႈပဵၼ်လုၵ်ႈ ႁႂ်ႈႁဝ်းၶႃႈႁူမ်ႈၶဝ်ႈႁႃၵၼ်လႆႈၼၼ်ႉၶႃႈၼေႃႈ။ တီႈပၢင်ပွႆးၼၼ်ႉ တွၼ်ႈသူးပၼ်လုၵ်ႈႁဵၼ်းၵတ်ႉၶႅၼ်ႇ ၸိူဝ်းဢွင်ႇပူၼ်ႉၸၼ်ႉ 10 လႄႈ လုၵ်ႈႁဵၼ်းၸၼ်ႉၸွမ် ၸိူဝ်းလႆႈသိုပ်ႇၶိုၼ်ႈႁဵၼ်းၸၼ်ႉမႁႃႇ MA တင်းမူတ်း 15 ၵေႃႉ။ ပေႃးမိူဝ်းၼႃႈမႃးတႄႉ ယိူင်းဢၢၼ်းၶႂ်ႈပဵၼ် ၽူႈတႅၼ်းတီႈဝၢၼ်ႈမိူင်းႁဝ်း ႁဵတ်းၼေႃႇတႅၼ်းၶိူဝ်းၼၼ်ႉၶႃႈ တီႈဢဝ်ၸိူဝ်ႉၶိူဝ်းႁဝ်းၶိုၼ်ႈယႂ်ႇမႂ်ႇသုင်ၼၼ်ႉၶႃႈ။ ယွၼ်ႉဝႃႈ တေႃႈလဵဝ်ၼႆႉ ၵမ်ႈၽွင်ႈ ဢၼ်မေႃပိင်ႇၺႃႇၵေႃႈ ဢွၵ်ႇၵႂႃႇၼွၵ်ႈမိူင်းၵႂႃႇႁဵတ်းၵၢၼ်ပႅတ်ႈ ဢမ်ႇမႃးၸွႆႈၶိုၼ်းတီႈၼႂ်းမိူင်း၊ ၵမ်ႈၽွင်ႈၵေႃႈ ပွႆႇဝၢင်းပႅတ်ႈၸိူဝ်ႉၶိူဝ်း ဢမ်ႇႁဵတ်းၵၢၼ်ၸိူဝ်ႉၶိူဝ်းၼၼ်ႉၶႃႈ။ ယွၼ်ႉဝႃႈ ပေႃးႁဝ်းဢမ်ႇသိုပ်ႇၼႆၵေႃႈ တွၼ်ႈတႃႇလုၵ်ႈလၢၼ်ႁဝ်းၵေႃႈ မၼ်းတေၵူဝ်ႁၢႆၵႂႃႇမူတ်းၵႂႃႇၼႆၶႃႈ။ ပေႃးၵေႃႈ တွၼ်ႈတႃႇပဵၼ်ၼေႃႇတႅၼ်းၶိူဝ်းတီႈလီၶႃႈ။ ယိူင်းဢၢၼ်းပၢင်ပွႆးတႄႉ ႁႂ်ႈလုၵ်ႈႁဵၼ်းၶဝ် မေႃၶဝ်ႈႁႃၵၼ် ႁႂ်ႈမေႃပိၼ်ႇပၢႆႇၸွႆႈထႅမ်ၵၼ် ႁႂ်ႈပဵၼ်ဢဵၼ်ႁႅင်းတႃႇပၢင်ၶူၼ်ႉၶႂႃႉ ၾိင်ႈႁိတ်ႈႁွႆး ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ၸူမ်းသိူဝ်းတႄႉတႄႉၶႃႈ။ ၶဝ်ႁဵတ်းပၼ်ပၢင်ပွႆးၸိူဝ်းၼၼ်ႉႁေ တွၼ်ႈသူးလုၵ်ႈႁဵၼ်း ႁႂ်ႈလုၵ်ႈႁဵၼ်း မီးတၢင်းၶတ်းၸႂ် ႁႂ်ႈလၢႆးသူးၼမ်ၼမ် ၼႂ်းၸႂ်လုၵ်ႈႁဵၼ်းၵေႃႈ တေပဵၼ်ၸိူင်ႉၼၼ်ၶႃႈ။ ပေႃးယဝ်ႉၵဵဝ်ႇၼႆႉ ယိူင်းဢၢၼ်းတႄႉ ၶႂ်ႈၸွႆႈၵၢၼ်တႆးၶႃႈ။ ၶႂ်ႈၶဝ်ႈၼႂ်းၸုမ်းတႆး ဢၼ်ႁဵတ်းၵၢၼ်ၵူၼ်းတင်းၼမ် ယဝ်ႉၵေႃႈ ၶႂ်ႈၸွႆႈၵႂႃႇၵူႈဝၢၼ်ႈဝၢၼ်ႈ ဢၼ်ဝၢၼ်ႈဢမ်ႇပွင်ပဵၼ်လႆႈ လိၵ်ႈၸိူဝ်းၼၼ်ႉ ၶႂ်ႈၵႂႃႇၸွႆႈပၼ်ၼႃႇ။ ၶႂ်ႈႁႂ်ႈမိူင်းတႆးႁဝ်း ၶိုၼ်ႈယႂ်ႇလိူဝ်သေၼႆႉ ႁႂ်ႈလုၵ်ႈဢွၼ်ႇတႆးႁဝ်းၶဝ် ႁႂ်ႈၸုမ်းတႆးႁဝ်းၶဝ် ႁႂ်ႈၶတ်းၸႂ်သွၼ်ပၼ်လိၵ်ႈ လိၵ်ႈဢၼ်လဵဝ်ၵူၺ်းဢမ်ႇၸႂ်ႈ ႁႂ်ႈၶတ်းၸႂ်ႁဵၼ်းပႃးၵူႈၽၢႆႇၽၢႆႇ ယဝ်ႉၵေႃႈ ႁႂ်ႈၸွႆႈၶိုၼ်းၵၢၼ်တႆးႁဝ်း ႁႂ်ႈၶိူဝ်းတႆးႁဝ်း ၶိုၼ်ႈယႂ်ႇမႃးလိူဝ်သေၵဝ်ႇ။ ပၢင်ပွႆးႁပ်ႉတွၼ်ႈလုၵ်ႈႁဵၼ်းမႂ်ႇ တူင်ႉတၵ်ႉသူင်ႇသင်ႇလုၵ်ႈႁဵၼ်းပီလိုၼ်းသုတ်း တႃႇပီ 2019 တေမႃးၼႆႉ တေဢၢၼ်းၸတ်းပႃး ပၢင်တၢၼ်ႈၶၢႆႈ လွင်ႈၶူၼ်ႉၶႂႃႉ ၾိင်ႈႁိတ်ႈႁွႆးၸိူဝ်းၼႆႉၼႆၶႃႈဢေႃႈ။ ၵေႃႁူမ်ႈသၢင်ႈၸိုင်ႈတႆး SSJAC ယူႇၵၢင်ၶိုင်ပၼ်ၸုမ်းတႆးသွင်ၸုမ်း ပႃႇတီႇမႂ်ႇသုင်ၸိုင်ႈတႆး SSPP/SSA လႄႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS/SSA ႁႂ်ႈလႆႈႁူပ်ႉဢုပ်ႇၵၼ် ႁူမ်ႈၵၼ်ၵႄႈလိတ်ႈပၼ်ႁႃ ၼႂ်းၵႄႈသွင်ၸုမ်း ပဵၼ်ၶေႃႈတႅပ်းတတ်းပၢင်ၵုမ် ၵေႃပွင်ၵၢၼ်ၽွမ်ႉႁူမ်ႈၸိုင်ႈတႆး CSSU ဢၼ်ၸတ်းႁဵတ်းၼႂ်းပီ 2017။ သင်ဝႃႈၸုမ်းတႆးသွင်ၸုမ်းမီးပၼ်ႁႃၵၼ်မႃး ႁႂ်ႈ SSJAC ယူႇၵၢင်ၶဝ်ၸွႆႈဝႃႈၼႆ။ ၽူႈထတ်းသၢင်ၵၢၼ်မိူင်းၶဝ်တႄႉ တူင်ႉတၵ်ႉထတ်းသၢင်ဝႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ လီဝႆႉႁူယႂ်ႇတႃၵႂၢင်ႈ လဵပ်ႈႁဵၼ်းငဝ်ႈငႃႇပိူင်ပဵၼ်သေ ၸွႆႈထႅမ်ၸွႆႈလၢတ်ႈ ႁႂ်ႈသွင်ၾၢႆႇပေႃးႁူမ်ႈၵၼ်ၵႄႈလိတ်ႈပၼ်ႁႃၼႂ်းပိုၼ်ႉတီႈလႆႈ။ လီႁူမ်ႈၵၼ်ငိူင်ႉဝႄႈၶေႃႈၵႂၢမ်း ဢၼ်ၽႃႇထႅၵ်ႇၸႅၵ်ႇၸၵ်း ဢၼ်တေႁဵတ်းႁႂ်ႈပၼ်ႁႃၶႂၢၵ်ႈယႂ်ႇဝႃႈၼႆၶႃႈဢေႃႈ။ ပိူဝ်ႈတႃႇၵူၼ်းၼုမ်ႇႁႂ်ႈလဵပ်ႈႁဵၼ်းလႆႈပၢႆးပိင်ႇၺႃႇၶိုတ်းၵၢပ်ႈပၢၼ်ၼႆသေ တီႈဝဵင်းၵႃလိ ၸႄႈဝဵင်းၵုၼ်ႁဵင် ၼႂ်းၼႃႈတီႈတပ်ႉသိုၵ်းၵူၼ်းမိူင်းၼၼ်ႉ ပိုတ်ႇဝႆႉၸၼ်ႉၸွမ်တူင်ႇၵူၼ်းတႆး Shan Community College တႃႇၵူၼ်းၼုမ်ႇၼႆၶႃႈဢေႃႈ။ ပီၼိုင်ႈၼႆႉ မႃးလဝ်ႈၶဝ်ႈႁဵၼ်း တင်းမူတ်းတႄႉၵေႃႈ မီး 100 ပၢႆၶႃႈၼေႃႈ။ ၵူၺ်းၵႃႈ ႁဝ်းၶႃႈ လိူၵ်ႈၶတ်းဢဝ်မႃး မီး 50 ၵေႃႉၶႃႈ ၼႂ်းပီၼိုင်ႈ။ ပိူင်လူင်မၼ်းတႄႉၵေႃႈ တူၺ်းတီႈဝႃႈ ၵၢင်ၸႂ်ဢၼ်ၶဝ်ၶႂ်ႈႁဵၼ်းတေႃႇ ၸွင်ႇမီးတႄႉတႄႉၶႃႈၼေႃႈ။ ဢၼ်ၼၼ်ႉဢၼ်ၼိုင်ႈႁေ ယဝ်ႉၵေႃႈ လိူဝ်သေၼၼ်ႉတႄႉၵေႃႈ ႁဝ်းၶႃႈမီးပိုၼ်ႉထၢၼ်မၼ်းယူႇ တေလႆႈၶဝ်ႈထိုင် တေလႆႈမီးထိုင်ၸိူင်ႉႁိုဝ် တႃႇတေႁပ်ႉလႆႈၼႆၶႃႈၼေႃႈ။ ၼိုင်ႈတႄႉၵေႃႈ တီႈဢေႇသုတ်းမၼ်း တေလႆႈၽႅဝ်ၸၼ်ႉ 10 ၼႆႉ ႁဝ်းၶႃႈဝႃႈၸိူင်ႉၼၼ်။ ပေႃးဝႃႈပဵၼ်ႁူင်းႁဵၼ်းမၢၼ်ႈ တီႈဢေႇသုတ်းမၼ်း ၽႅဝ်ၸၼ်ႉ 10 ၼၼ်ႉၶႃႈၼေႃႈ။ တူၵ်းၵေႃႈလႆႈ ဢွင်ႇၵေႃႈလႆႈၼႆ မီးၼၼ်ႉ ၸုတ်ႈမီးသွင်သႅၼ်းၶႃႈၼေႃႈ။ တူၵ်းၵေႃႈႁပ်ႉ ဢွင်ႇၵေႃႈႁပ်ႉ ၼၼ်ႉသႅၼ်းၼိုင်ႈသေ ယဝ်ႉၵေႃႈ လုၵ်ႈႁဵၼ်းႁူင်းႁဵၼ်းၸိူဝ်ႉၸၢတ်ႈၶႃႈ။ ဢမ်ႇၸႂ်ႈဝႃႈ မၢင်ၸိူဝ်းယဝ်ႉမႃး ႁူင်းႁဵၼ်းထႆးၵေႃႈမီး ILBC ၵေႃႈတေမီး ႁူင်းႁဵၼ်းၸိူဝ်ႉၸၢတ်ႈၵေႃႈတေမီး ဢမ်ႇဝႃႈႁူင်းႁဵၼ်းသႅၼ်းလႂ်ၵေႃႈယဝ်ႉ ပေႃးဝႃႈၶဝ်မႃးတွပ်ႇႁေယဝ်ႉၵေႃႈ ပူၼ်ႉလႆႈ ပၢင်တွပ်ႇလိၵ်ႈႁဝ်းၶႃႈၼႆႉ ႁဝ်းၶႃႈၶဝ်ႈႁပ်ႉမႃးၶိုၼ်ႈတီႈၸၼ်ႉၸွမ်တူင်ႇၵူၼ်းတႆးၼႆႉ။ ယွၼ်ႉၼၼ်လႄႈ တင်းမူတ်းမူတ်း တေမီးသၢမ်သႅၼ်းၶႃႈဢေႃႈ။ တီႈဝဵင်းၵႃလိ ၸႄႈဝဵင်းပုၼ်ႁဵင် ၼႂ်းၼႃႈတီႈတပ်ႉသိုၵ်းၵူၼ်းမိူင်းၼၼ်ႉ ၼႂ်းၵၢၼ်ပူၵ်းပွင်လၢႆဢၼ် မိူၼ်ၼင်ႇ ၵၢၼ်ပူၵ်းပွင်ပၢႆးပိင်ႇၺႃႇ တီႈႁူင်းႁဵၼ်းၸိူဝ်ႉၸၢတ်ႈလႄႈ ၸၼ်ႉၸွမ်တူင်ႇၵူၼ်းတႆးၼႆႉ ပဵၼ်တီႈပိုင်ႈဢိင်ဢၼ်ၼိုင်ႈ တႃႇၵူၼ်းၼုမ်ႇၶဝ်။ တီႈၸၼ်ႉၸွမ်တူင်ႇၵူၼ်းတႆး တႃႇၶၢဝ်းတၢင်း 1 ပီၼႆႉ တေမီးၵၢၼ်ႁဵၼ်း သွင်ထိူမ်း သွင်တွၼ်ႈ။ တွၼ်ႈၼိုင်ႈ ၶၢဝ်းယၢမ်းႁဵၼ်း တေဢဝ်လိူၼ်သႅပ်ႇထႅမ်ႇပႃႇ တေႃႇပေႃးထိုင်လိူၼ်ၸၼ်ႇၼဝႃႇရီႇ၊ တွၼ်ႈသွင် တေဢဝ်ၼႂ်းလိူၼ်မၢတ်ႉၶျ် တေႃႇပေႃးထိုင်လိူၼ်ၸူႇလၢႆႇ ၼႆၶႃႈဢေႃႈ။ ပီၼိုင်ႈၼႆႉၼေႃႈ ႁဝ်းၶႃႈဢမ်ႇလႆႈမီးပၢင်တွပ်ႇလိၵ်ႈၸိူင်ႉၼင်ႇၼၼ်။ ႁဝ်းၶႃႈႁဵတ်းၸွမ်းၼင်ႇထၢၼ်ႈၵၢၼ် ဢၼ်ႁွင်ႉဝႃႈ ဢၼ်ၼႆႉ formative assessment ၼႆၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇတူဝ်ယၢင်ႇမၼ်း ပေႃးဝႃႈၶိုၼ်ႈႁဵၼ်းၵူႈဝၼ်းဝၼ်းၵေႃႈ လုၵ်ႈႁဵၼ်းၶဝ်ပေႃးလႆႈဝၢၵ်ႈယူႇယဝ်ႉ ၼၼ်ႉသႅၼ်းၼိုင်ႈၶႃႈ။ ယဝ်ႉၵေႃႈ ႁဝ်းၶႃႈတေမီးၵၢၼ်ပၼ်ၵၢၼ်ႁိူၼ်း homework ၼၼ်ႉၶႃႈၼေႃႈ။ ပေႃးၶဝ်ႁဵတ်းၸွမ်းၵူႈဝၼ်းဝၼ်းၵေႃႈ ၶဝ်ၵေႃႈပေႃးလႆႈဝၢၵ်ႈယူႇယဝ်ႉ။ ႁဝ်းၶႃႈၼပ်ႉၸွမ်းၵႂႃႇၸိူင်ႉၼႆ တေႃႇပေႃးသုတ်းပီၵႂႃႇ။ ႁဵတ်းၼၼ်ႁေယဝ်ႉၵေႃႈ တေမီးဝႃႈ ဢၼ်ၵေႃႉဢၼ်လႆႈဝၢၵ်ႈသုင်သုတ်း တေပဵၼ်ၸိူင်ႉႁိုဝ် တေမီး GPA ၶဝ်ၸိူင်ႉၼင်ႇၼၼ်ၵူၺ်း။ ပၢင်တွပ်ႇလိၵ်ႈတႄႉတႄႉၼႆႉ ႁဝ်းၶႃႈတင်းဢမ်ႇလႆႈၸတ်းႁဵၼ်း ၸိူင်ႉၼင်ႇႁူင်းႁဵၼ်းမၢၼ်ႈၼၼ်ႉၶႃႈဢေႃႈ။ ၵႃႈၼႆႉတႄႉၵေႃႈ ဢမ်ႇမီးၶႃႈ။ ယၢမ်းလဵဝ် လႆႈပူင်သွၼ်ပၼ်လုၵ်ႈႁဵၼ်းၶဝ် ပၢႆးသၢႆတူင်ႇၵူၼ်းတႆး Social Science လႄႈ ပၢႆးၵၢၼ်ၸတ်းပွင်ပၢႆးမၢၵ်ႈမီး Business Administration လိူဝ်ၼၼ်ႉ သွၼ်ပၼ်ၶွမ်ႇပိဝ်ႇတႃႇ လၢႆးၸႂ်ႉၸေႈ ရီႇသၢႆႇၵိူဝ်ႇ မႃးႁဵတ်းပဵၼ်သွႆႈႁၢင်ႈလီ တႃႇႁၢင်ႈၶိူင်ႈလႄႈ လၢႆၸိူဝ်း လၢႆးၽုၵ်ႇၽၵ်းယွတ်ႈၼၢင်းၶဵဝ် ၸွမ်းသၽႃႇဝ ၸဵမ်ၸိူဝ်းၼႆႉ။ တႃႇလုၵ်ႈႁဵၼ်းၶဝ် ပေႃးတေလႆႈႁပ်ႉၸုမ်ႈၶူးၼၼ်ႉ တၢင်းၾၢႆႇၸၼ်ႉၸွမ်တူင်ႇၵူၼ်းတႆးၶဝ် ႁၢင်ႈႁႅၼ်းၵွင်ႉသၢၼ်ဝႆႉ ပၼ်တၢင်းၸၼ်ႉၸွမ်ၼွၵ်ႈမိူင်း။ ၼႆႉပဵၼ်ၽႅၼ်ၵၢၼ် တႃႇႁဵၼ်းတီႈၸၼ်ႉၸွမ်တူင်ႇၵူၼ်းတႆးၼႆႉ 2 ပီ၊ သိုပ်ႇႁဵၼ်းတီႈၸၼ်ႉၸွမ်ၼွၵ်ႈမိူင်း 2 ပီ တေႃႇပေႃးလႆႈႁပ်ႉၸုမ်ႈၶူးၼႆၶႃႈဢေႃႈ။ တေႃႈလဵဝ်ၼႆႉ ႁဝ်းၶႃႈမီးၼႂ်းၶၵ်ႉၵၢၼ် ၵၢၼ်ႁၢင်ႈႁႅၼ်း တေလူင်းလၢႆးမိုဝ်း MoU ၸွမ်းၸၼ်ႉၸွမ်ဢၼ်မီးၼႂ်းမိူင်းထႆးၶႃႈ။ ယွၼ်ႉပိူဝ်ႈဝႃႈ ႁဝ်းပႆႇလူင်းယဝ်ႉၼႆလႄႈ တေႃႈလဵဝ်တႄႉၵေႃႈ ဢမ်ႇပႆႇယွၼ်းလၢတ်ႈၸိုဝ်ႈမၼ်းယဝ်ႉၶႃႈၼေႃႈ။ ၵူၺ်းၵႃႈ ထႅင်ႈဢိတ်းၼိုင်ႈၼႆႉၶႃႈ ၶဝ်တေပိုၼ်ၽၢဝ်ႇယူႇ မၼ်းပဵၼ်တိုၵ်ႉၽွင်းၵၢၼ်ႁၢင်ႈႁႅၼ်းလႄႈၼႆႉ ဢမ်ႇပႆႇ ၵူဝ်မၼ်းလုတ်ႈၵႂႃႇၼႂ်းၵႄႈၼႆႉၶႃႈ။ ယွၼ်ႉၼၼ်လႄႈ ဢမ်ႇပႆႇလၢတ်ႈယဝ်ႉတေႃႈလဵဝ်။ ႁၢင်ႈႁႅၼ်းဝႆႉၸိူင်ႉႁိုဝ်ၶႃႈလႃႇၼႆ ၶတ်းၸႂ်ႁဵတ်း ဢၼ်ႁွင်ႉဝႃႈ 2+2 ၶႃႈဢေႃႈ။ ႁဵၼ်းတီႈႁဝ်းၶႃႈယဝ်ႉၼႆႉ 2 ပီ ယဝ်ႉၵေႃႈ ႁႂ်ႈလႆႈဢဝ် ၶရႅတ်ႉတိတ်ႉ တင်းမူတ်း ဢၼ်ႁဵၼ်းတီႈၼႆႈ 2 ပီၼႆႉ ထရၢၼ်ႉသ်ၾႃးၵႂႃႇ ဢူၼ်းၶဝ်ႈၵႂႃႇၼႂ်းၸၼ်ႉၸွမ်ထႆး ႁေယဝ်ႉၵေႃႈ ၶိုၼ်းၵႂႃႇၶိုၼ်ႈတီႈၼၼ်ႈ 2 ပီ ႁေယဝ်ႉၵေႃႈ ႁပ်ႉၶူး BA ၸိူင်ႉၼင်ႇၼၼ်။ ဢၼ်တေႃႈလဵဝ်ၼႆႉ တိုၵ်ႉၽွင်းၶတ်းၸႂ်ႁၢင်ႈႁႅၼ်းဝႆႉဢၼ်ၼႆႉၶႃႈ။ ယဝ်ႉၵေႃႈ တေထရၢၼ်ႉသ်ၾႃးလႆႈ မေႇၸႃႇဢၼ်လႂ်လႃႇၼႆ တေပဵၼ်မေႇၸႃႇဢၼ်ႁွင်ႉဝႃႈ သူဝ်ႇသျႄႇသၢႆႇဢႅၼ်ႉသ် ၼၼ်ႉၶႃႈဢေႃႈ။ ၸၼ်ႉၸွမ်တူင်ႇၵူၼ်းတႆးၼႆႉ တႄႇႁပ်ႉလုၵ်ႈႁဵၼ်းမႃး မိူဝ်ႈပီ 2017 ဝၼ်းထီႉ 1 လိူၼ်သႅပ်ႇထႅမ်ႇပႃႇ 2017 လႆႈႁပ်ႉလုၵ်ႈႁဵၼ်း 50 ၵေႃႉသေ တႄႇၶဝ်ႈႁဵၼ်း ၼႂ်းဝၼ်းထီႉ 4 ၼႂ်းပီႁႅၵ်ႈၵၢၼ်ႁဵၼ်း သွင်တွၼ်ႈၼႆႉ ယဝ်ႉၵႂႃႇ မိူဝ်ႈလိူၼ်ၸူႇလၢႆႇ ပီ 2018 ၼႆႉ။ 1 ပီၼႆႉ ႁဝ်းၶႃႈႁပ်ႉလႆႈၼိုင်ႈပွၵ်ႈၵူၺ်း။ ယွၼ်ႉၼၼ်လႄႈ တေပဵၼ်ၼႂ်းလိူၼ်ဢေႃးၵၢတ်ႉၼႆႉၶႃႈယဝ်ႉ။ ဢေႃးၵၢတ်ႉၼႆႉ ႁဝ်းၶႃႈတမ်းတႅတ်ႉလၢႆးဝႆႉ တေႃႈလဵဝ်ၼႆႉ ဝၼ်းထီႉ 25 ၼႆၶႃႈၼေႃႈ ဝၼ်းလိုၼ်းသုတ်းမၼ်း။ သင်ၸိူဝ်ႉဝႃႈ ၽႂ်ၶႂ်ႈမႃးတွပ်ႇၶဝ်ႈ ၸၼ်ႉၸွမ်တူင်ႇၵူၼ်းတႆးၼႆၵေႃႈ တိုၵ်ႉမႃးတွပ်ႇၶဝ်ႈလႆႈယူႇ။ တၢင်းယၢပ်ႇၽိုတ်ႇတႄႉၵေႃႈ မၼ်းပဵၼ်ဢၼ်မႂ်ႇၶႃႈၼႃႇၼေႃႈ။ ယွၼ်ႉၼၼ်လႄႈ မီးၵူႈလွင်ႈယူႇ။ မိူၼ်ၸိူင်ႉၼင်ႇ တေႃႈလဵဝ်တီႈႁၼ်ၼႆၵေႃႈ တီႈႁဵၼ်းႁဝ်း တီႈၼွၼ်းႁဝ်း ၸိူဝ်းၼႆႉၵေႃႈ ဢမ်ႇပႆႇၵုမ်ႇထူၼ်ႈၶႃႈ။ လုၵ်ႈႁဵၼ်းၼႆၵေႃႈ လႆႈၼွၼ်းၵႅပ်ႈဝႆႉၶႃႈၼေႃႈ။ ယွၼ်ႉပိူဝ်ႈဝႃႈ ႁဝ်းၶႃႈ မီးၼႂ်းၶၵ်ႉၵၢၼ် တၢင်းႁၢင်ႈႁႅၼ်း တၢင်းႁဵတ်းၵႂႃႇမိူဝ်ႈလဵဝ်ၵၼ်လႄႈၼႆ မၼ်းမီးလွင်ႈယၢပ်ႇၵူႈမဵဝ်း တီႈၼွၼ်း တီႈၵိၼ် ဝၢင်းႁဝ်းၵေႃႈၵႅပ်ႈၼၼ်ႉၼႃႇၼေႃႈ။ ၵႃႈတေလႆႈၶႂၢၵ်ႈၵမ်းလႂ်လႂ် ၸိူင်ႉၼၼ် ၼၼ်ႉပဵၼ်လွင်ႈယၢပ်ႇၽိုတ်ႇထီႉၼိုင်ႈ တီႈယူႇတီႈၵိၼ်။ ထီႉသွင်တႄႉၵေႃႈ လွင်ႈပွင်ႇၸႂ်တူင်ႇၵူၼ်းၶႃႈၼေႃႈ ၶႃႈထၢင်ႇတႄႉ ႁဵတ်းႁိုဝ်လႃႇၼႆ ၵမ်ႈၼမ်ၼႆႉ တေႁၼ်ဝႃႈ ပေႃးယဝ်ႉၸၼ်ႉၸွမ်တီႈၼႆႈယဝ်ႉ တေလႆႈၵၢၼ်သင် ၵမ်ႈၽွင်ႈၵေႃႈ တေဝူၼ်ႉဝႃႈ လွင်ႈမၵ်းမၼ်ႈ လွင်ႈပွင်ႇၸိုင်ႈႁိုဝ်ၼႆ မႆႈၸႂ်မဵဝ်းၼင်ႇၼၼ်။ ၵူၺ်းၵႃႈ ၶႃႈၶဝ်ယုမ်ႇယမ်ဝႃႈ မိူဝ်းၼႃႈမႃး ပေႃးဝႃႈမၼ်း လုၵ်ႈႁဵၼ်းသုတ်းထီႉၼိုင်ႈၼႆႉ ႁပ်ႉၶူးယဝ်ႉၵႂႃႇတႄႉ ပိူၼ်ႈလႆႈႁၼ်ၼမ်ႉတိၼ်ၼမ်ႉမိုဝ်း လုၵ်ႈႁဵၼ်းၸိူဝ်းၼႆႉလႆႈ ဢမ်ႇၼၼ်ၵေႃႈ လွင်ႈၶဝ်ၵႂႃႇၶဝ်ႈႁဵတ်းၵၢၼ်လႆႈသေ တီႈလႂ်မႃးတႄႉၵေႃႈ လွင်ႈပွင်ႇၸႂ်တူင်ႇၵူၼ်းၼႆႉ တေတိူဝ်းသုင်မႃးလိူဝ်သေၼႆႉယူႇၼႆၶႃႈ။ ၶဝ်ယုမ်ႇၸိူင်ႉၼၼ်ၶႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉတႄႉ သုတ်းတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်းၶဝ် ပၼ်ႁႅင်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈတႄႉ ၶဝ်ႈတူၺ်းလႆႈတီႈ TV DVB သေဢမ်ႇၵႃး ၶဝ်ႈတူၺ်းလႆႈထႅင်ႈတီႈ ဝႅပ်ႉသၢႆႉ www.shannews.org ၼႆၶႃႈဢေႃႈ။ ၶႃႈယိင်းဢုမ်ႇမူၺ်ႇလႄႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶဝ် ႁႂ်ႈလီၵတ်းယဵၼ်သေၵမ်း မႂ်ႇသုင်ၶႃႈ။